မိူဝ်ႈၼႆႉၵေႃႈ တေမႃးလၢတ်ႈၼႄ လၢႆးၵဵပ်းငိုၼ်းၼႂ်းလၢႆးၼႆႉၶႃႈၼႃႇ။ တႃႇတေၵဵပ်း တႃႇတေသိုဝ်ႉသတိၵ်ႉၵႃႇၶႃႈ ၸိူင်ႉၼႆၶႃႈၼႃႇ။ ဢွၼ်တၢင်းသုတ်း ၶဝ်ႈတီႈၼႂ်းလၢႆးၼႆႉၶႃႈ။ ယဝ်ႉ ၶဝ်ႈၵႂႃႇတီႈငိုၼ်းၼႆႉၶႃႈၼႃႇ။ ဢၼ်တီႈႁဝ်းၵဵပ်းဝႆႉၼႆႉ မီး 40 ပၢၼ်ၼႃႇ။ ဢမ်ႇလူဝ်ႇတိူမ်းငိုၼ်းၵေႃႈ ႁဝ်းမႃးၵဵပ်းမၼ်းၸိူင်ႉၼႆၵေႃႈ သိုဝ်ႉလႆႈၶႃႈ။ ၵမ်းပေႃးႁဝ်းတိူမ်းငိုၼ်းၼၼ်ႉ တေသုမ်းငိုၼ်းသုမ်းတွင်းႁဝ်းၼႃႇၶႃႈ။ ၸိူင်ႉၼႆ ၵဵပ်းလႆႈမူတ်းၼႃႇၶႃႈ။ ဢၼ်တီႈမၼ်းၵဵပ်းၵေႃႈ ၵိုတ်းသွင်ဢၼ်ၼႃႇၶႃႈၼႃႇ။ ဢၼ်ၼႆႉ ႁဝ်းမႃး တီႈၼႆႈၼႃႇ တီႈၼႆႈၼႃႇၶႃႈၼႃႇ။ ၼႃႇၶႃႈ မၼ်းၸႂ်ႈၸၼ် ဢႅပ်ႉပလီႇၶေးသျိၼ်းၼႆႉမႃးၼႃႇ ယဝ်ႉၵေႃႈ ႁဵတ်းၸွမ်းဢၼ်တီႈမၼ်းလၢတ်ႈၼႆႉ ၼႂ်း 24 ၸူဝ်ႈမူင်းၼႃႇၼႃႇ ႁဵတ်းၽႃႇရၵိတ်ႉၼႃႇၼႃႇ ၼႂ်း 24 ၼႃႇရီႇၼႃႇၼႃႇ ႁႂ်ႈပူၼ်ႉ 10 တႃႇၼႃႇ ပေႃးပူၼ်ႉ 10 တႃႇ မၼ်းၵွႆႈမႅင်ႇၼႃႇဝႃႈၼၼ်ႉ ၵေႃႈမႃးၶဝ်ႈၵႂႃႇၼႃႇၶႃႈ။ ႁဝ်းၵေႃႈ ၵႂႃႇၸၼ်မႃး ၸၼ်ယဝ်ႉၵေႃႈ ဢူဝ်ႇပႅၼ်ႇၶႃႈၼေႃႈ။ ၵေႃႈမႃး ႁဝ်းမႃးလဵၼ်ႈၵဵမ်းၼေႃႈ ၵေႃႈမႃးၼႃႇ မႃး ႁႂ်ႈပူၼ်ႉ 10 တႃႇ ပေႃးပူၼ်ႉ 10 တႃႇ မၼ်းၵေႃႈလႆႈၼႃႇ။ ႁႂ်ႈယဝ်ႉၼႂ်း 10 တႃႇၼႃႇ ႁႂ်ႈယဝ်ႉၼႂ်း 24 ၼႃႇရီႇၼႆႉၶႃႈ။ ၼႆႉၶႃႈ လၢႆးငၢႆႈၼႃႇၼႃႇ။ ဢၼ်ၼၼ်ႉ ၼိုင်ႈတႃႇပူၼ်ႉၵေႃႈၼႃႇ။ ဢၼ်ၼႆႉ မၼ်းလၢတ်ႈဝႃႈ ႁဵတ်းၽႃႇရၵိတ်ႉယဝ်ႉၼႆၶႃႈၼႃႇ။ ၵမ်းၼႆႉ တေၵႂႃႇတူၺ်းငိုၼ်းၼႂ်းလၢႆးၶႃႈၼေႃႈ။ ဢၼ်တီႈႁဝ်းလဵၼ်ႈၵဵမ်းဝႆႉမိူဝ်ႈၵႆႈၶႃႈၼႃႇ။ ၸွင်ႇငိုၼ်းၶဝ်ႈၼၼ်ႉၼႃႇ။ ၵမ်းၼႆႉၶဝ်ႈၶႃႈ 50 ဝၢတ်ႇၶႃႈ။ ၵမ်းၼႆႉ 50 မိူဝ်ႈၵႆႈမီး 40 ၶႃႈ တေႃႈလဵဝ်မီး 50 ၼႃႇ။ ဢၼ်ၼႆႉႁဝ်းလဵၼ်ႈယဝ်ႉၼႃႇ။ ပေႃးႁဝ်းလဵၼ်ႈယဝ်ႉၵေႃႈ ႁဝ်းၵေႃႈၽႅတ်ႈၼၼ်ႉၶိုၼ်းႁႂ်ႈၼႆၶႃႈၼႃႇ။ လၢႆးၵေႃႈဢမ်ႇမီးၼမ်ၶႃႈ မီးၵႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။